ၽူၼ်ၵွၼ်ႇၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ။ ၸဝ်ႈၼႃႇယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ။ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႉသွင်ထဵင် ပဵၼ်တီႈၵိၼ်ၶဝ်ႈၽဝ် ငႃး။ ၼမ်ႉသႂ်တီႈလႂ်ၸႂ်လီတီႈၼၼ်ႈ ပေႃးမီးဢၼ်ႁႄႉဢၼ်ၵၢင်ႈၼႆ ၽႂ်ၵေႃႈႁႃတၢင်းၶၢမ်ႈပူၼ်ႉ မူၼ်ႉဢွၵ်ႇတီႈမႆႈ ၶၢႆႉႁႃတီႈၵတ်း ၶတ်းၸႂ်ႁႂ်ႈလႆႈလွင်ႈလွတ်ႈလႅဝ်းယူႇသႃႇ။ တွၼ်ႈတႃႇဢမ်ႇဢိုပ်းဢမ်ႇယၢၵ်ႈသေ ပူၵ်းပွင်ၽဝၶိုၼ်ႈယႂ်ႇမႂ်ႇသုင်ၼၼ်ႉ ပဵၼ်သၽႃႇဝၵူၼ်းမိူင်းၶူင်းၵၢင်ယဝ်ႉၼေႃႈ။ ၵိၼ်ဢမ်ႇထုၵ်ႇၼိုင်ႈၵမ်း တမ်းဢမ်ႇထုၵ်ႇၼိုင်ႈယၢင်ႈၼႆလႄႈ ပေႃးဝႃႈၸဝ်ႈၾႃႉတႆးႁူမ်ႈဢဝ်ၵွၼ်းၶေႃ ၸွမ်းမိူင်းမၢၼ်ႈတူင်ႇပဵင်းမႃးၼႆၵေႃႈ ၶၢဝ်းတၢင်းပႆႇတၼ်းတဵမ်ပီ လီဢိၵ်ႇၸႃႉ ပႆႇဝႃႈၽၢတ်ႇဢွၵ်ႇတၢင်ႇမိူင်းႁင်းၶေႃ သိုၵ်းမၢၼ်ႈၵူဝ်တႆးလုၵ်ႉၽိုၼ်ႉလႄႈ သူင်ႇႁႅင်းသိုၵ်းၶိုၼ်ႈမိူင်းတႆး။ တႄႇၼၼ်ႉမႃး ၶၢဝ်းတၢင်း 70 ပီ ၵူၼ်းမိူင်းတႆးၺႃးသိုၵ်းမၢၼ်ႈပႄႉၵိၼ်လူလၢႆၶႃႈတၢႆ။ ၼႂ်းၵႄႈၼႆႉ ပၼ်ႁႃပတိၶၢတ်ႈ လၢႆၸိူဝ်ႉလၢႆပိူင် ၵိူတ်ႇပဵၼ်မူၵ်ႉၾႆး ႁဵတ်းႁႂ်ႈၵူၼ်းမိူင်းတႆး လႆႈယၢၼ်ႁိူၼ်းယေးတီႈယူႇ ၵူႈၸုပ်ႈၵူႈပၢၼ်။ မိူဝ်ႈပီ 2021 လိူၼ်ၾႅပ်ႇဝႃႇရီႇ ဝၼ်းထီႉ 1 သိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်း ၵမ်းထူၼ်ႈသၢမ်။ သိုၵ်းမၢၼ်ႈတတ်းၶၢတ်ႇၶၢဝ်ႇငၢဝ်းသိုဝ်ႇသၢၼ် ၾဵတ်ႉသ်ပုၵ်ႉ ဢိၼ်ႇထႃႇၼႅတ်ႉ သူဝ်ႇသျႄႇမီႇတီႇယႃႇ ဢမ်ႇပၼ်ၾႆးၾႃႉၸေႇ ဢမ်ႇပၼ်ၵူၼ်းမိူင်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၵႂႃႇမႃးလွတ်ႈလႅဝ်းထၢင်ႇႁၢင်ႈ တတ်းၶႅင်ႈတတ်းၶႃ ပိၵ်ႉႁူပိၵ်ႉတႃမႃးထႅင်ႈ။ မူႇၸုမ်းၼႂ်းမိူင်းတႆးၼင်ႇၵၼ်ၵေႃႈ ပၼ်ႁႃပတိၶၢတ်ႈယႂ်ႇၶိုၼ်ႈ။ ဢမ်ႇပႆႇဝႃႈတေၵႅတ်ႇၵင်ႈၸွႆႈပူၵ်းပွင်ၽဝၵူၼ်းမိူင်းၶိုၼ်ႈယႂ်ႇ ၵွပ်ႇၵူႈဢဝ်ၶိုၼ်းမိူင်းလႃႈ ယင်းလေႃႇတိုၵ်းပိုတ်းယိုဝ်းၵၼ် ႁိမ်ၼႃႈလိၼ်ၵၼ် ၵဵပ်းၶွၼ်ႇၵဵပ်းငႂ်ႈၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်းတႆး ၵပ်ႉၵိၼ်းၽၢၼ်ၶၢၼ်ၸႂ်ၸွမ်းထႅင်ႈ။ ၸိူဝ်းၼႆႉပဵၼ်လွင်ႈသူၼ်းဢီးႁႂ်ႈၵူၼ်းမိူင်းတႆး ၽၢတ်ႇဝၢၼ်ႈယၢၼ်မိူင်း။ ပေႃးယွၼ်ႉၼၼ်ၼႆၵေႃႈ မၼ်းၵေႃႈပဵၼ် ယွၼ်ႉပၢင်တိုၵ်းၼႂ်းမိူင်းၶႃႈၼေႃႈ၊ ပၢင်တိုၵ်းသိုၵ်းသိူဝ်ၼႂ်းမိူင်း ယွၼ်ႉဝႃႈ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇယဝ်ႉၵေႃႈၼႆႉ ၵူၼ်းမိူင်းတႆးၶႃႈၵေႃႈ မၼ်းၵေႃႈသုၵ်ႉသၵ်ႉၶႃႈၼေႃႈ။ ယွၼ်ႉၼၼ်ၵေႃႈ သိုၵ်းၼႂ်းမိူင်းႁဝ်းၶႃႈၵေႃႈ မိူၼ်ၸိူင်ႉသိုၵ်းတႆးႁဝ်းၶႃႈ သွင်ၸုမ်းၵေႃႈ မၼ်းၵေႃႈတိုၵ်းၵၼ်ၶႃႈၼေႃႈ။ ယူႇတီႈၼၼ်ႈၼႆႉၵေႃႈ ၵူၼ်းမိူင်းတႆးႁဝ်းၶႃႈၵေႃႈ ႁမ်ႉယူႇယၢပ်ႇ ယွၼ်ႉၼင်ႇၼႆ ပေႃးဝႃႈသိုၵ်းၸုမ်းၼိုင်ႈမႃးလႄႈ ၸုမ်းၼိုင်ႈမႃးၼႆၵေႃႈ ၶဝ်တေမႃးပိုတ်းယိုဝ်းၵၼ်ၼႆ ၵူၼ်းမိူင်းတႆးႁဝ်းၶႃႈၼႆႉၵေႃႈ မၼ်းၵေႃႈလႆႈၵူဝ်ႁေၼႆၶႃႈၼေႃႈ လႆႈပၢႆႈ။ ယွၼ်ႉသိုၵ်းတႆးႁဝ်းၶႃႈ သွင်ၸုမ်းတိုၵ်းယိုဝ်းၵၼ်ၼႆႉ ၵူၼ်းၼုမ်ႇတႆးႁဝ်းၶႃႈၵေႃႈ ဢမ်ႇႁတ်းယူႇၼႂ်းဝၢၼ်ႈၼႂ်းသူၼ် ၼႆၵေႃႈပၢႆႈ။ မိူၼ်ၸိူင်ႉ ၶူဝ်းလၢႆးမႃးယူႇဝႆႉယဝ်ႉၼႆၶႃႈလႄႈ သိုၵ်းၶူဝ်းလၢႆးၶဝ်မႃးယူႇဝႆႉယဝ်ႉၼႆ ၵမ်းၼႆႉ ပေႃးၶဝ်ၵႂႃႇ ၵမ်းၼႆႉ ပေႃးသိုၵ်းၶူဝ်းၶဵဝ်မႃးၼႆၵေႃႈ ၵမ်းၼႆႉ ပေႃးၶဝ်မႃးယူႇမႃး ၶဝ်တေမႃးၸႅတ်ႈမႃးထၢမ် ႁဵတ်းသင်ၼႆ ႁဝ်းၶႃႈပဵၼ်ၵူၼ်းမိူင်းလႄႈ ႁဝ်းၶႃႈပဵၼ်ၵူၼ်းဢၼ်ယူႇသုၼ်ၵၢင်ၶႃႈၼေႃႈ။ ယွၼ်ႉၼႆ ႁဝ်းၶႃႈဢမ်ႇၸႂ်ႈၵူၼ်းယိပ်းၵွင်ႈၵၢင်ႇၼႆ ၽႂ်မႃးၵေႃႈ ႁဝ်းၶႃႈၵေႃႈလႆႈယူႇၸွမ်းၼႆ။ ၵမ်းၼႆႉ သိုၵ်းႁဝ်းၶႃႈသွင်ၸုမ်းမႃး ဢဝ်လွင်ႈပႅင်းၸင်းၵၼ်ၼႆၵေႃႈ ႁဵတ်းႁႂ်ႈၵူၼ်းၼုမ်ႇႁဝ်းၶႃႈၼႆႉ မီးလွင်ႈႁူမ်ႇလူမ်ႈ ႁဝ်းၶႃႈၼႆႉပဵၼ်တူဝ်ယႂ်ႇၵေႃႈ တလူဝ်ႇၵေႃႈႁၼ်ၶႃႈၼႆ ၵူၼ်းၼုမ်ႇႁဝ်းၶႃႈၼႆႉ ၵမ်ႈၼမ်ၼႆႉ ပၢႆႈၵႂႃႇမိူင်းထႆးတီႈယွၼ်ႉၼၼ်ႉၼႆႉ ၺွပ်းၵၼ်ၼႆၵေႃႈ ၶႃႈႁႅမ်ၵၼ်ၼႃႇၶႃႈၼေႃႈ။ ပိူၼ်ႈၼၼ်ႉၵေႃႈ ၺွပ်းၵႂႃႇႁဵတ်းသိုၵ်းႁဵတ်းၼၼ်ၶႃႈၼႃႇ။ ဢၼ်ၼၼ်ႉတႄႉပဵၼ်လွင်ႈ မီးလွင်ႈႁူမ်ႇလူမ်ႈၼႃႇၶႃႈၼေႃႈ ယွၼ်ႉပၢၵ်ႇ ပၼ်ႁႃလွင်ႈယၢပ်ႇၽိုတ်ႇသိုၵ်းတႆးသွင်ၸုမ်းၼႆႉၵေႃႈ မၼ်းၸႅင်ႈဝႃႈ ႁဝ်းၶႃႈၵႂႃႇပၼ်ၽၢႆႇၼႆႉ ၽၢႆႇၼိုင်ႈသမ်ႉဢမ်ႇၵႂႃႇပၼ်ၼႆၵေႃႈ သမ်ႉဢမ်ႇၸႂ်ႈၶႃႈ။ မၼ်းတေဝႃႈႁင်းၵၼ်ၼၼ်ႉၶႃႈၼႃႇ။ ၽၢႆႇၼိုင်ႈသမ်ႉၵႂႃႇ ၽၢႆႇၼိုင်ႈသမ်ႉဢမ်ႇၵႂႃႇၼႆ မၼ်းၵေႃႈလႆႈပဵၼ်မႃးၸိူင်ႉၼၼ်ၶႃႈ။ ဢၼ်ၵမ်ႈၼမ်ၼႆႉ ဢၼ်ဢမ်ႇၶႂ်ႈၵႂႃႇၼႆႉၵေႃႈ ယိၼ်းမိူဝ်ႈလႂ်မႃးၵေႃႈ သမ်ႉဝႃႈ ႁဝ်းႁႃးၼင်ႇၵၼ်ၵူၺ်း တိုၵ်းၵၼ်ဝႃႈ ၽၢႆႇ RCSS SSA ဝႃႈ တိုၵ်းၵၼ်ဝႃႈၼႆၵူၺ်း ဢမ်ႇလႆႈယိၼ်းဝႃႈ တိုၵ်းၵၼ်ယွၼ်ႉတၢင်ႇၶိူဝ်း တိုၵ်းၵၼ်ပုၼ်ႈတႃႇၸိူဝ်ႉၸၢတ်ႈဢိူဝ်ႈၼႆ။ ဢၼ်လႆႈလူႉႁၢႆတၢႆၵႂႃႇၵေႃႈ ႁဝ်းၶႃႈမႃးယိၼ်းဢဝ်ၵေႃႈ ႁဝ်းၶႃႈဢမ်ႇမီးဢဵၼ်ႁႅင်း တွၼ်ႈတႃႇတေႁဵတ်းမၼ်းၼၼ်ႉၶႃႈၼႃႇ။ ႁဵတ်းၵႂႃႇၵေႃႈ မိူဝ်ႈလႂ်ၵေႃႈ တိုၵ်းၵၼ်ဝႃႈ ႁဝ်းႁႃးတႆးၼင်ႇၵၼ်ၼႆ တွၼ်ႈတႃႇတေၸုၼ်ႉသၢႆၸႂ်ၸဝ်ႈၵဝ်ႇသေလႄႈ ႁဵတ်းၵၢၼ်ပုၼ်ႈတႃႇၸိူဝ်ႉၸၢတ်ႈ ပုၼ်ႈတႃႇဝၢၼ်ႈမိူင်း ဢၼ်ဝႃႈမၼ်းမီးဢဵၼ်ႁႅင်းၶႃႈ။ ၶဝ်ၵေႃႈဝႃႈဝႆႉၵွၼ်ႇဝႃႈ ဝၢႆးသေသိုၵ်းမၢၼ်ႈဢဝ်ဢႃႇၼႃႇဝၢၼ်ႈမိူင်းႁဝ်းၶႃႈၼေႃႈ ၽိူဝ်ႇဢဝ်ႁဵတ်းၼၼ်ၼႃႇ တီႈမိူင်းႁဝ်းၵေႃႈ ၶႂ်ႈသုၵ်ႉသၵ်ႉမႃး ၶုၼ်ၵႃႈၵိၼ်ၵႃႈယမ်ႉ ဢဝ်ၶိုၼ်ႈမႃးၶႃႈၼေႃႈ ၵၢၼ်ငၢၼ်းၵေႃႈမီးႁၢင်ႈ ႁမ်ႉၽိူဝ်ႇပဵၼ်မႃးၸိူင်ႉၼၼ် ဢဝ်ဢႃႇၼႃႇမႃးႁဵတ်းၼၼ်ၼႃႇ ဝႄႈတီႈဝၢၼ်ႈမိူင်းႁဝ်းၵေႃႈ မၼ်းယဵၼ်ၼႃႇၶႃႈၼေႃႈ ၵူၼ်းလၵ်ႉၵူၼ်းၸူၼ် ဝိၵ်ႈႁႃၵိၼ်ယၢပ်ႇၵၼ်ၼႃႇ ဝႄႈမီးမႃးၼႃႇ ၽိူဝ်ႇႁမ်ႉထႅင်ႈမဵဝ်းၵေႃႈ ႁမ်ႉမီး ၼႂ်းမိူင်းတႆးႁဝ်းၼႆႉ တေမီး ၸုမ်းသိုၵ်းၼမ်ၶႃႈၼႃႇ မၼ်းပိူဝ်ႈႁဵတ်း မၼ်းႁဵတ်းထႅင်ႈ မၢင်ပိုၼ်ႉတီႈၼၼ်ႉၶႃႈၼႃႇ မၼ်းႁဵတ်းထႅင်ႈၸုမ်းသိုၵ်းၸိူဝ်းၼၼ်ႉ မီးဢႃႇၼႃႇၼိူဝ်ပိုၼ်ႉတီႈၼၼ်ႉၵႃႈ ၵွပ်ႈၼၼ်လႄႈ မၢင်တီႈၵေႃႈ ၸုမ်းသိုၵ်းၸိူဝ်းၼၼ်ႉၵေႃႈ လႆႈႁႃၵႂႃႇဢဝ်သိုၵ်း ၵူၼ်းမိူင်းၼႆႉ ၵူၼ်းမိူင်းၵေႃႈ ႁမ်ႉၵူဝ် ၶႂ်ႈႁဵတ်းႁႂ်ႈပၢႆႈမႃးမိူင်းထႆးၼႆၵေႃႈမီးၵႃႈ မၢင်တီႈၵေႃႈ ပၢႆႈမႃးတင်းၶွပ်ႈၶူဝ်းၵေႃႈမီး မၢင်တီႈၵေႃႈ မႃးတင်းၶွပ်ႈၶူဝ်းၵေႃႈမီး ၶႂ်ႈမီးၼမ်ဝႆႉၵွၼ်ႇၼေႃႈ။ ၵူၼ်းမိူင်းတႆးၵမ်ႈၼမ် လႆႈၸႂ်ယႂ်ႇၵၢၼ်ၽုၵ်ႇသွမ်ႈ ႁဵတ်းၵိၼ်ၵၢၼ်သူၼ်ႁႆႈၼႃး။ သိုၵ်းႁဝ်းၼင်ႇၵၼ်ယိုဝ်းၵၼ် သိုၵ်းၽႂ်ႁၼ်ၵေႃႈ ၶီႇၼဵၵ်းတဵၵ်းတဵင်ၸွမ်းထႅင်ႈလႄႈ ၽဝသၢႆၸႂ်ဢမ်ႇမီးလွင်ႈႁူမ်ႇလူမ်ႈ ႁဵတ်းႁႂ်ႈဢမ်ႇၵုမ်ႇၵိၼ်ၵူၺ်းဢမ်ႇပေႃး ၵႃႈၶၼ်ၶူဝ်းၵုၼ်ႇသိၼ်ၵႃႉသမ်ႉၶိုၼ်ႈထႅင်ႈ။ ၽုၵ်ႇလႆႈမႃးမၢၵ်ႇၶဝ်ႈတဝ်ႈၼမ်ႉ လႆႈလဵင်ႉလႆႈပၼ်လၢႆၾၢႆႇ သူင်ႇၶၢႆၵေႃႈဢမ်ႇလႆႈၼမ်ႉမျၢတ်ႈၼမ်ႉတွၼ်း လဵင်ႉလူတူဝ်သတ်းတႃႇၵၢၼ်မၢၵ်ႈမီးၼႆၵေႃႈဢမ်ႇပဵၼ်ၵၢၼ်။ တေပဵၼ်ၵၢၼ်ႁႆႈၵၢၼ်သူၼ်ဢွၼ်ႇဝႆႉၶႃႈ။ ပဵၼ်ၵၢၼ်ႁႆႈၵၢၼ်သူၼ် ႁဵတ်းသူၼ်ၶဝ်ႈႁႆႈဝႃႈၸိူဝ်းၼႆႉၶႃႈ။ ၶဝ်ႈၼႃးဝႃႈၸိူဝ်းၼႆႉ မိူဝ်ႈလဵဝ်လွင်ႈၽၢႆႇၼမ်ႉၵေႃႈ ဢမ်ႇပေႃးၶႅမ်ႉလႅပ်ႈၶႃႈ လွင်ႈၽၢႆႇၼမ်ႉၵေႃႈ။ မိူဝ်ႈလဵဝ်သမ်ႉ ပိူၼ်ႈသမ်ႉတေတင်ႈၽၢႆၼႆၵေႃႈ ၼမ်ႉသမ်ႉၶယၢပ်ႇၶိုၼ်ႈဢိတ်းၼႃႇၶႃႈ။ ၵမ်ႈၼမ်တႄႉ မိူဝ်ႈလဵဝ်တႄႉ ပိူၼ်ႈဢွၼ်ၵၼ်ႁဵတ်းသူၼ်ၶဝ်ႈၶႄႇပႅတ်ႈမူတ်းယဝ်ႉၶႃႈ။ တွၼ်ႈၼင်ႇၼႂ်းၼႃးၵေႃႈ ႁဵတ်းသူၼ်ၶဝ်ႈၶႄႇပႅတ်ႈမူတ်းယဝ်ႉ။ ပေႃးဝႃႈႁဝ်းမႃးၼပ်ႉတူၺ်း ႁူဝ်ၵူၼ်းမိူင်းတႆးလႄႈတင်း ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းတႆးၼႆႉ တေပဵၼ်ၵၢၼ်ၽုၵ်ႇသွမ်ႈၶႃႈၼေႃႈ။ ၵၢၼ်ၽုၵ်ႇသွမ်ႈၼႆႉ ႁဵတ်းၵၢၼ်ႁႆႈၵၢၼ်ၼႃး ယဝ်ႉၵေႃႈ ၵၢၼ်သူၼ်ၶႃႈၼေႃႈ။ ပိူင်လူင်မၼ်းလႆႈႁဵတ်းၵၢၼ်ၶဝ်ႈၶႄႇၶႃႈၼႃႇ။ ယွၼ်ႉဝႃႈၶဝ်ႈၶႄႇၵေႃႈ မၢင်ပွၵ်ႈၵေႃႈ မၼ်းၵေႃႈပဵၼ်ၵၢၼ်ၼိုင်ႈ ၵူၼ်းမိူင်းတႆးၶဝ်ၵေႃႈ ၵၢၼ်ႁဵတ်းၵၢၼ်ၶဝ်ႈ ၽုၵ်ႇၶဝ်ႈၶႄႇၶႃႈၼႃႇ။ ယဝ်ႉၵေႃႈ ၵၢၼ်ၽုၵ်ႇသွမ်ႈတၢင်ႇဢၼ်ၵေႃႈ တေမီးမိူၼ်ၼင်ႇ ႁဵတ်းၵၢၼ်ၽုၵ်ႇတႅင်ၶဝ် ၸိူင်ႉၼႆၶႃႈၼႃႇ။ ဝၢၼ်ႈၵေႃႈ မၼ်းတေမီးၵၢၼ်လဵင်ႉသတ်း ၸိူင်ႉၼႆ မိူၼ်ၼင်ႇ လဵင်ႉၵႆႇၶဝ် လဵင်ႉပႃၶဝ် ၸိူင်ႉၼႆၵေႃႈ တေမီးမႃးၶႃႈၼေႃႈ။ ဝၢႆးသေသိုၵ်းယိပ်းဢႃႇၼႃႇမႃးယဝ်ႉၼႆ ၽၢႆႇတၢင်းၽၢႆႇမၢၼ်ႈၵေႃႈ သမ်ႉၽၢႆႇၼိုင်ႈ ဢၼ်ၼၼ်ႉၵေႃႈ လွင်ႈၶွင်ၵိၼ်ၶွင်ယမ်ႉၵေႃႈၶိုၼ်ႈ။ ၽၢႆႇတၢင်းတႆးၵေႃႈ မိူဝ်ႈလဵဝ်ၵေႃႈ သမ်ႉပေႃးဝႃႈ ၶဝ်ႈမႃးဢဝ်ၽၢႆၼႆႉ မၼ်းလႆႈလွမ်ၵူဝ်ဝႆႉထႅင်ႈၽၢႆ ၵူဝ်ဝႃႈ ၶဝ်ၶဝ်ႈမႃးသေလႄႈ ပဵၼ်ၵႂႃႇၼႂ်းဝၢၼ်ႈၼႂ်းမိူင်းၼၼ်ႉၶႃႈၼႃႇ။ လွင်ႈမၢၵ်ႇ လွင်ႈၵွင်ႈ လွင်ႈမၢၵ်ႇၼႃႇ ၵမ်ႈပႃႈၼမ် ပိူၼ်ႈဢွၼ်ၵၼ်ၵူဝ်ၸိူင်ႉၼၼ်ၶႃႈ။ ၵူဝ်ဝႃႈ ၽၢႆၼိုင်ႈၶဝ်ႈမႃးယဝ်ႉ ၽၢႆၼိုင်ႈသမ်ႉ ပေႃးလေႃႇတိုၵ်းၵၼ်ၼႆ သမ်ႉတေတုမ်ႉတိူဝ်ႉၵူၼ်းဝၢၼ်ႈၼၼ်ႉၶႃႈၼႃႇ။ ၵွပ်ႈၼၼ် ၵူၼ်းဝၢၼ်ႈၵေႃႈ ဢွၼ်ၵၼ်ၵူဝ်သေ မႆႈၸႂ်လုၵ်ႉလုၵ်ႉလၢင်ႉလၢင်ႉ ဢွၼ်သေ ဢွၼ်မီးႁႅင်းငိုၼ်းၵေႃႈ ဢဝ်ၼီႈဢဝ်ၶွတ်ႇသေ ပၼ်လုၵ်ႈပၼ်လၢင်းသေယဝ်ႉ ၶႂ်ႈယူႇၼွၵ်ႈမိူင်း ပၼ်ယူႇတိင်ႇတိင်ႇ ၸိူင်ႉၼၼ်ၶႃႈ။ ဢမ်ႇမီးၵေႃႈႁႃ ဢမ်ႇမႃးၵေႃႈၵူႈမႃး။ မိူဝ်ႈယူႇမိူင်းႁဝ်းၼႆႉ မိူၼ်ဝႃႈ ႁိုဝ် ၵၢၼ်ငၢၼ်းတႄႉ ၼမ်ယူႇၶႃႈ၊ တႄႇဝႃႈ ႁဵတ်း ပိူၼ်ႈႁွင်ႉဝႃႈ ၶဝ်ႁဵတ်းဢမ်ႇပေႉၵိၼ်ပေႃး မႅၼ်ႈၼၼ်ၶႃႈၼေႃႈ။ ႁဵတ်းႁႅဝ်ၵေႃႈ ငိုၼ်းႁၢမ်ႈလႆႈၵႄႇ၊ ယဝ်ႉၵေႃႈ တၢင်းၵႂႃႇမၼ်းၼမ်၊ ယဝ်ႉၵေႃႈ ၼွင်ႉႁၢမ်ႈမီးႁိူၼ်းမီးယေးၸိူင်ႉပိူၼ်ႈ၊ ဢမ်ႇမီးသူၼ်တိူဝ်ႇႁႆႈလွၵ်းၼႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ပဵၼ်သဝ်လၵ်းၶွင်ၼႂ်းႁိူၼ်း မႅၼ်ႈၼႆၶႃႈ။ ယဝ်ႉၵေႃႈ ႁႃလဵင်ႉမႄႈႁေ ႁႃလဵင်ႉလုၵ်ႈႁေ ႁဵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ငိုၼ်းဢမ်ႇပဵင်းပေႃးလႄႈ မႃးထိုင်တၢင်းၼႆႉၼၼ်ႉၶႃႈၼေႃႈ။ ဝၢႆးသေ သိုၵ်းမၢၼ်ႈၶဝ် ဢဝ်ဢႃႇၼႃႇၼႂ်းမိူင်းႁဝ်းၼႆႉၶႃႈၼႃႇ၊ ဝၢႆးသေပဵၼ်ၼၼ်ႉၼႆ တီႈၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢဝ်မႃးမိူင်းထႆးၼမ်ၼႃႇၶႃႈ။ မီးၵၢၼ်ငၢၼ်းႁႃငဝ်းႁေ မႃးႁဵတ်းၵၢၼ်ၼႆ ဢမ်ႇမီးဝတ်းဝႆႉသင်ၼႆ ၶဝ်ၵေႃႈ လၵ်ႉလၵ်ႉယူႇၸွမ်းပီႈပီႈၼွင်ႉၼွင်ႉၶဝ် ယူႇၸွမ်း တႆးၵေႃႉတႆးသႄႈၶဝ် ၼႂ်းသူၼ်ၸိူဝ်းၼႆႉၶႃႈၼေႃႈ။ ၶဝ်ၵေႃႈ ပႂ်ႉၶၢဝ်းယၢမ်းတီႈ လူင်ပွင်ၸိုင်ႈထႆး ပိုတ်ႇပၼ်တႃႇတေႁဵတ်းဝတ်းဝႆႉၼၼ်ႉၼႃႇ။ ပေႃးဝႃႈပိုတ်ႇဢဝ် တီႈၵူၼ်းမီးငိုၼ်းႁႃႉ တီႈမီးပီႈၼွင်ႉၶဝ် ၶဝ်ၵေႃႈ ၵႂႃႇယွၼ်းႁိမ်ငိုၼ်းမႃး ၶဝ်ၵေႃႈ လူင်းၸိုဝ်ႈဝႆႉ။ တီႈမီးငိုၼ်းၼေႃႈ တႃႇထိုင်တီႈလဵဝ် ၶဝ်ပႆႇလႆႈလူင်းၸိုဝ်ႈဝႆႉၼႆၶႃႈ။ ဢေႃႈ တႃႇၵူၼ်းၵုမ်ႇၼၼ်ႉၼႆႉ ၶဝ်မီးယၢမ်းတၢင်းယၢပ်ႇၽိုတ်ႇဝႆႉ ၵွပ်ႈသင်ႁႂ်ႈႁႃၵၢၼ်ၵေႃႈ မီးႁၢမ်ႈ မီးဝတ်းဝႆႉၵေႃႈ ႁႃ ဢဝ်ႁႃၵၢၼ်ယၢပ်ႇၶႃႈၼေႃႈ။ ပေႃးဝႃႈမီးယဝ်ႉၵေႃႈ ႁၢမ်ႈလႆႈငိုၼ်းလိူၼ်ဢွၼ်ႇၼႆၵေႃႈ 1 လိူၼ်ၼႆၵေႃႈ 5,000-6,000 ၵူၺ်းၼႆၶႃႈ။ ႁၢမ်ႈ ၶဝ်ၵေႃႈမွၵ်ႇဝႆႉဝႃႈ တႃႇတေလႆႈငိုၼ်းၼႆႉ လႆႈသူးလႆႈႁွမ်ႁေ ႁၢမ်ႈလႆႈသူင်ႇမိူဝ်းတီႈႁိူၼ်းၽွင်ႈႁေ တႃႇတေႁဵတ်းဝတ်းဝႆႉၽွင်ႈႁေ ဢၼ်ၼၼ်ႉ ၶဝ်တုၵ်ႉၶဝႆႉၵွၼ်ႇၼေႃႈ။ ဢေႃႈၶႃႈ။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ။ မူႇဝၢၼ်ႈႁိူၼ်းယေးႁူမ်ႈငဝ်းပေႃႈမႄႈပီႈၼွင်ႉၸဝ်ႈၵဝ်ႇ ပဵၼ်တီႈဢၼ်ၵတ်းယဵၼ်သေပိူၼ်ႈၼႂ်းမိူင်းၶူင်းၵၢင် ဢမ်ႇၶႂ်ႈၽၢတ်ႇၶႂ်ႈယၢၼ်သေတႃႉ လွင်ႈမိပ်ႇဢီး မီးမႃးလၢႆၸိူဝ်ႉလၢႆပိူင်။ ၸုမ်းၼိုင်ႈယူႇၵိုၵ်းၽူႈၶဵၼ် ၸုမ်းၼိုင်ႈယုၵ်ႉဢူၺ်းလီ ယဵပ်ႇယမ်ၸိူဝ်ႉၸၢတ်ႈ။ ပေႃးငိၼ်းလွင်ႈတူၵ်းလၢတ်ႈတေၵဵပ်းသိုၵ်းၼႆၵေႃႈ ၵႃႈလႆႈပႃးၵၼ်ပၢႆႈ ၽဝဢမ်ႇမီးလွင်ႈႁူမ်ႇလူမ်ႈလႄႈ လႆႈၶၢႆႉႁႃတီႈၵတ်းယဵၼ် တီႈဢၼ်လွတ်ႈၽေးၶဵၼ်။ ယွၼ်ႉလွင်ႈၼႃႈဝၢၼ်ႈၵၢၼ်မိူင်းသေၽၢႆႇ ၼႃႈၵၢၼ်သိုၵ်းသိူဝ်ႁေ သမ်ႉၽၢႆႇၶႃႈ။ ၼႃႈၵၢၼ်သိုၵ်းသိူဝ်ၸိူင်ႉႁိုဝ်လႄႈၼႆ မိူဝ်ႈလဵဝ်ၼႆႉ ၶဝ်သမ်ႉယွၼ်းဢဵၼ်ႁႅင်းၵူၼ်းၼႆၵေႃႈ ၽၢႆႇလႂ်ၵေႃႈ သမ်ႉဢမ်ႇၶႂ်ႈၵႂႃႇၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ လႆႈဢွၼ်ၵၼ်ပၢႆႈ မိူၼ်ၼင်ႇၵူၼ်းၼုမ်ႇၶဝ်ၼႆၵေႃႈ ဢမ်ႇလႆႈႁဵတ်းလီလီ။ တွၼ်ႈၼင်ႇယိၼ်းသဵင် ယိၼ်းၶၢဝ်ႇဝႃႈ ၶဝ်ၽႅဝ်မႃးၽၢႆႇပုၼ်ႉၼႆၵေႃႈ ႁႃပေႃးလႆႈလွမ်ၵူဝ်ၼႃႇၶႃႈ။ ႁဵတ်းၵၢၼ်ယူႇၵေႃႈ မၼ်းမိူၼ်ၼင်ႇတူဝ်ၸႂ်ၸဝ်ႈၵဝ်ႇၶႃႈ။ လႆႈယိၼ်းၶၢဝ်ႇၵူၺ်းၵေႃႈ လႆႈပၢႆႈသွၵ်ႈပၢႆႈမႅပ်ႈ ယွၼ်ႉၵူဝ်ဝႃႈ ၶဝ်တေမႃးယွပ်းမႃးသင်ၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းတႄႉ ယွၼ်းမႃးၶႃႈဢႃႈ ယွၼ်းမႃးၼႂ်းမူႇဝၢၼ်ႈ ၵူၼ်းဢၼ်ၶႂ်ႈၵႂႃႇၵေႃႈ သမ်ႉဢမ်ႇပေႃးၶႂ်ႈမီးၼၼ်ႉၶႃႈၼႃႇ။ ယွၼ်းမႃးသမ်ႉဢမ်ႇလႆႈသေၼႆၵေႃႈ သမ်ႉဝႃႈတေၶဝ်ႈမႃးဢဝ်ၵူၺ်းၼႆ ၵမ်ႈပႃႈၼမ် ဢၼ်ၵူၼ်းဢၼ်ပႃးၸရၢင်းၵေႃႈ သမ်ႉၵူဝ်ဝႃႈ ၶဝ်ႈမႃးယဝ်ႉ တေႃႇၽႂ်ၵေႃႈ ၵူဝ်ဢဝ်ဝႃႈလႆႈဢဝ်မၼ်းၼႆၵေႃႈ ၼၼ်ႉၵေႃႈ ဢွၼ်ၵၼ်ပၢႆႈ ၵမ်ႈၽွင်ႈၵေႃႈ ပၢႆႈတၢင်း ပၢႆႈတၢင်း ၵမ်ႈၽွင်ႈၵေႃႈ ပၢႆႈမႃးယူႇမိူင်းထႆး ပၢႆႈယူႇတၢင်ႇတီႈၼၼ်ႉၶႃႈၼႃႇ။ ၵမ်ႈပႃႈၼမ် တီႈမႃးၵၼ်ၼႆႉ ၶဝ်မႃးႁဵတ်းၵၢၼ် တီႈလဵဝ်တႄႉ တီႈၵူၼ်းမႂ်ႇ တီႈမႃးၼမ်ၼၼ်ႉၶႃႈၼႃႇ တီႈၵမ်ႈပႃႈၼမ် ၶဝ်ႁဵတ်းၵၢၼ်ၼႂ်းသူၼ်ၸိူဝ်းၼႆႉၶႃႈ။ ၶဝ်ယူႇထႅဝ်ၼွၵ်ႈဝဵင်းၸိူဝ်းၼႆႉၶႃႈၼေႃႈ ဢၼ်ၸိူင်ႉ သူၼ်မၢၵ်ႇၽိတ်ႉ သူၼ်ၽၵ်းၸိူဝ်းၼႆႉၶႃႈ။ ဢေႃႈၶႃႈ ဢမ်ႇ သူၼ်မၢၵ်ႇမူင်ႈ သူၼ်မၢၵ်ႇၼမ်ႉယႆး ႁိုဝ်ၼႆၶႃႈ။ ဢေႃႈ ဢၼ်ၸိူင်ႉ မၢင်တီႈၵေႃႈ တေမီးၵေႃႇသၢင်ႈယူႇၶႃႈ ၵူၺ်းၼႃႇ ပေႃးၼမ်ၵႃႈ ၵွပ်ႈသင် ထႅဝ်ၵေႃႇသၢင်ႈၼႂ်းဝဵင်းၼႆႉ မၼ်းမီးတမ်းရူတ်ႇ တေႃႇမႃး ၶဝ်ၵႆႉၵႂႃႇတူတ်ႇႁႂ်ႈၼႆၶႃႈ။ ပိူဝ်ႈဝႃႈ ပဵၼ်ၵူၼ်းမႂ်ႇ တီႈပႆႇမီးဝတ်းဝႂ်သင်လႄႈ ပႆႇပေႃးမီးၶႃႈ။ ၵူၺ်းၼႃႇ မၢင်ပွၵ်ႈတႄႉမီးယူႇၶႃႈ မၢင်တီႈၵေႃႈမီးယူႇၼႆ။ ၶႂ်ႈမီးၼမ်ဝႆႉဢေႃႈ တီႈမီးၵေႃႇသၢင်ႈ မႄႈဝၢၼ်ႈ သူၼ် ဢမ်ႇ လၢၼ်ႉဢႃႁၢၼ်ၵေႃႈမီးၶႃႈ။ ဢေႃႈၶႃႈ မၼ်း မႄႈဝၢၼ်ႈၼႆႉ တေမီးမႄႈဝၢၼ်ႈ မႄႈဝၢၼ်ႈၼႂ်းႁၢင်ႈၵေႃႈ တီႈလဵဝ်ၵေႃႈ ၶႂ်ႈမီးၼမ်မႃးၶႃႈ။ ၼႂ်းႁၢင်ႈ မႄႈဝၢၼ်ႈၼႂ်း မေႃးၶျေႃး ၼႂ်းမႁႃလႆးၼႆႉၶႃႈၼႃႇ ႁမ်ႉထႅင်ႈမႄႈဝၢၼ်ႈတီႈႁိူၼ်းသုၼ်ႇတူဝ်ၸိူဝ်းၼႆႉၶႃႈ။ ဢေႃႈၶႃႈ ႁမ်ႉ ၵႃႈႁဵတ်းၵၢၼ်တီႈဢၼ်ၼၼ်ႉၼေႃႈ တီႈပၢင်ၸၢင်ႉၼၼ်ႉၶႃႈ တီႈလဵင်ႉၸၢင်ႉၼၼ်ႉၼႃႇၶႃႈ တီႈထႅဝ်မႄႈတႅင်ၼႆႉၶႃႈၼႃႇ ဢေႃႈ ၼၼ်ႉၵေႃႈမီးၶႃႈ။ ဢေႃႈ လွင်ႈဢၼ်ႁဵတ်း ႁႂ်ႈႁဵတ်းၵၢၼ်လွင်ႈႁႃလဵင်ႉတွင်ႉၼႆႉ မၼ်းယၢပ်ႇၵပ်းၵိၼ်းထိုင်ၸႂ်ၼႃႇလႃႈလႄႈ ၸင်ႇဝႃႈ မၼ်းႁႃတၢင်းလႂ်ၵေႃႈ ဢမ်ႇၸၢင်ႈၶႃႈၼႃႇၼေႃႈ ဢမ်ႇၸၢင်ႈဝႃႈၶႃႈ။ လႄႈၼၼ်ႉ ပေႃးတေၵႂႃႇႁဵတ်းၵႂႃႇႁႃၵေႃႈ မၢင်မဵဝ်းမၼ်းသမ်ႉ ႁဵတ်းယၢပ်ႇႁႃယၢပ်ႇၶႃႈၼႃႇ။ ၸင်ႇဝႃႈ ႁဝ်းၶႃႈၵေႃႈ ၸူး ဢွၼ်ၵၼ်ၶိုၼ်းမႃးမိူင်းၼႆႉၶႃႈ မႃးႁႃလဵင်ႉတွင်ႉလဵင်ႉလဵင်မိူင်းၼႆႉၶႃႈၼႆႉ။ ၶႃႈတႄႉ တုၵ်ႉၶၼႃႇၶႃႈယဝ်ႉ။ ၶႃႈတႄႉ ႁဵတ်းၵၢၼ်တႄႇမိူဝ်ႈလဵၵ်ႉၶႃႈ ၶွင်ၶႃႈဢမ်ႇမီးမႄႈၶႃႈၼၼ်ႉၶႃႈၼႃႇ။ မိူဝ်ႈၶႃႈ ယၢင်ႇ ၶႃႈလႆႈဢသၢၵ်ႈ 7 8 9 ၶူပ်ႇၼႆႉ ၶႃႈလႆႈႁဵတ်းၵၢၼ်ၵိၼ်ၸၢင်ႈ သွမ်ႈႁႆႈသွမ်ႈၼႃး ႁဵတ်းၼၼ်ၶႃႈၼႆႉ။ လႄႈၵေႃႈ ႁဵတ်းလဵင်ႉပေႃႈၵေႃႉလဵဝ် ႁဵတ်းၼၼ်ၶႃႈၼႃႇၼေႃႈ။ ၶႃႈႁမ်ႉတုၵ်ႉၶႁေ လႆႈပီႈဢၼ်ၼွင်ႉဢၼ်ၵေႃႈ တူၺ်းၸွႆႈဢိတ်းဢိတ်းဢွတ်းဢွတ်း ႁဵတ်းၼၼ်ၶႃႈၼႆႉ။ ဢမ်ႇပေႃးၵိၼ်ပေႃးယူႇၶႃႈ။ ႁဝ်းတုၵ်ႉၶၵိၼ်းၸႂ်ၼႃႇလႄႈ ၸင်ႇဝႃႈမႃးႁႃငိုၼ်းမိူင်းၼႆႉၶႃႈယဝ်ႉ။ မၼ်းမိူၼ်ၸိူင်ႉဝႃႈ ႁဝ်းဢမ်ႇလႆႈမီးသင်ဝႆႉမွၼ်ဝႆႉပႃႈလင်ၼၼ်ႉၶႃႈၼႃႇၼႆႉ။ မၼ်းလႆႈႁႃၵိၼ်ၶဝ်ႈပွၵ်ႈၶၵ်ႉပွၵ်ႈပေႇၼၼ်ႉၶႃႈၼႆႉ။ လႄႈၵေႃႈ မီးမႄႈၼႆႉ မၼ်းမိူၼ်ၼင်ႇဝႃႈၼၼ်ႉၶႃႈၼႃႇ။ ႁဝ်းတုၵ်ႉၶၵိၼ်းၸႂ်ၼႃႇၼႆႉ။ ဢထၢင်ႇဢမ်ႇပႄႉတၢင်းၵၢတ်ႇ တၢင်းလၢတ်ႈဢမ်ႇပႄႉၵိင်းၵျူဝ်ႇ ၼင်ႇၵႂၢမ်းႁဝ်းမီးဝႆႉၼၼ်ႉလႄႈ ၶၢႆႉတီႈၶၢႆႉတၢင်း ၶၢႆႉဝၢၼ်ႈၶၢႆႉမိူင်း ဢၼ်ဝႃႈၼၼ်ႉၵေႃႈ သမ်ႉဢမ်ႇၸႂ်ႈလွင်ႈငၢႆႈလူင်။ မၢင်ၸိူဝ်းၼႆႉ ပၢႆႈမီၺႃးသိူဝ် ယွၼ်ႉဢမ်ႇၸႂ်ႈဝၢၼ်ႈမိူင်းၸဝ်ႈၵဝ်ႇလႄႈ ထၢင်ႇဝႃႈတေလႆႈႁဵတ်းၵၢၼ်ၵဵပ်းငိုၼ်းႁွမ်သူင်ႇတၢင်းႁိူၼ်း ၵုမ်ႇလႆႈပၢႆႈယဝ်ႉပၢႆႈထႅင်ႈ ပဵၼ်လွင်ႈမႆႈဢူၵ်းမႆႈၸႂ်။ ၼွင်ႉမႃးမိူင်းထႆး မိူဝ်ႈၼွင်ႉမႃးမႂ်ႇမႂ်ႇ မိူဝ်ႈၼွင်ႉဝတ်းၼွင်ႉဢမ်ႇပႆႇထုၵ်ႇတွင်ႉၼၼ်ႉ ၼွင်ႉၵေႃႈမႃးႁဵတ်းသၢင်ႈၽႃႉၶႃႈ မႃးႁဵတ်းသၢင်ႈၽႃႉ။ ယဝ်ႉၵေႃႈ ၼွင်ႉၵေႃႈယၢမ်ႈလၢတ်ႈတေႃႇၺႃးပီႈပိူၼ်ႈၵေႃႉၼိုင်ႈၶႃႈၼေႃႈ။ ပီႈပိူၼ်ႈၵေႃႈႁွင်ႉၼွင်ႉမႃးၼၼ်ႉၶႃႈၼႃႇ မိူဝ်ႈၼၼ်ႉၶႃႈၼေႃႈ။ မႃးၵေႃႈ ၵိုတ်းထၢင်ႇဝႃႈ တေမိူၼ်ၼင်ႇတၢင်းယိူင်းဢၢၼ်း တီႈဢၼ်ယိူင်းဢၢၼ်းမႃးၼၼ်ႉၶႃႈၼႃႇၼေႃႈ။ တႄႇဝႃႈမႃးၵေႃႈ မၼ်းထိုင် မၼ်းမိူၼ်ၼင်ႇတၢင်းယိူင်းဢၢၼ်းၵေႃႈ တႄႇဝႃႈဢမ်ႇထွႆလင်ၼၼ်ႉၶႃႈၼႃႇၼေႃႈ။ ၼွင်ႉၵေႃႈလႆႈသူးတေႃႇၼၼ်ႉၶႃႈၼႃႇၼေႃႈ။ မႃးႁဵတ်းသၢင်ႈၽႃႉၶႃႈ မႃးႁဵတ်းသၢင်ႈၽႃႉၵေႃႈ ဝတ်းဝႂ်ဢမ်ႇထုၵ်ႇတွင်ႉၼႆၵေႃႈ ၵုမ်ႇလႅၼ်ႈပၢႆႈတမ်းရူတ်ႇ ႁဵတ်းၼႆၶႃႈ။ ပေႃးဝႃႈပိူၼ်ႈၶဝ်ႈမႃးၵေႃႈ ပိူၼ်ႈၵေႃႈၸတ်းလမ်း ႁဵတ်းၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼွင်ႉၵေႃႈၵႂႃႇယူႇလၢၼ်ႉပိူၼ်ႈ ႁဵတ်းၼႆၶႃႈ ၵႂႃႇယူႇလၢၼ်ႉမူၵထႃႉ။ ပေႃးဝႃႈပိူၼ်ႈၶဝ်ႈမႃးတူတ်ႇသွပ်ႇဢဝ်ၵေႃႈ ႁဝ်းလႆႈလႅၼ်ႈပၢႆႈပိူၼ်ႈၼၼ်ႉၶႃႈၼေႃႈ။ မိူဝ်ႈမႃးယူႇလွႆသၢမ်မိုၼ်ႇ ႁဵတ်းသူၼ်ၵႃႇၾႄးၶႃႈ ႁဵတ်းသူၼ်ၵႃႇၾႄးၵေႃႈ ၸေႈလုၵ်ႈၶႃႈၼႆႉ ႁဵတ်းတင်းဝၼ်းတင်းဝၼ်းၶႃႈ ၸွၼ်ႉငဝ်ႈၵႃႇၾႄး လႄႈၵေႃႈသႂ်ႇပုၺ်ႁေ ၵေႃႈမႃး ငိုၼ်းလိူၼ်ပိူၼ်ႈၵေႃႈ ပိူၼ်ႈၸၢႆႇႁဝ်း ၵေႃႈမႃးႁဝ်းၵေႃႈၸူးပၢႆႈ 3 မူင်းၵၢင်ၼႂ် ႁဝ်းၵေႃႈလုၵ်ႉပၢႆႈဢွၵ်ႇမႃးယူႇဝဵင်းႁႅင် မႃးယူႇဝဵင်းႁႅင်ၼႆႉ မႃးယူႇၼႂ်းသူၼ်မၢၵ်ႇမူင်ႈ ယူႇၼႂ်းသူၼ်မၢၵ်ႇမူင်ႈ ပိူၼ်ႈထၢမ်ဝႃႈ ရူၵ်ႈၶူဝ်ႇဝိတ်ႉ တေမႃးဝႃႈ ပိူၼ်ႈတေၶဝ်ႈမႃးတူတ်ႇႁူင်းငၢၼ်းၼႃႇ သူၵေႃႈငိူင်ႉႁေၵမ်း ပိူၼ်ႈၵေႃႈဝႃႈၼင်ႇႁဝ်းၶႃႈၼႃႇ။ ဢၼ်ၵေႃႈ ႁဝ်းၵေႃႈငိူင်ႉ ၸူးငိူင်ႉၵေႃႈ ၵေႃႈမႃးၶိုၼ်းႁႃၵၢၼ်လူင်းမႃးၵဵင်းမႆႇ မႃးယူႇၽၢမ်းၵႆႇၼႆႉၶႃႈၼႃႇ။ မႃးယူႇၽၢမ်းၵႆႇယူႇလႆႈ 7 လိူၼ် ႁဝ်းၶိုၼ်းမႃးႁဵတ်းၵၢၼ်ၵေႃႇသၢင်ႈလႆႈ 5 လိူၼ်ၼႆႉၶႃႈၼႃႇ။ ယူႇၵၢၼ်ၵေႃႇသၢင်ႈ ၶိုၼ်းမႃးႁဵတ်းယူႇလမ်းယႆးၼႆႉၶႃႈၼႃႇ။ ယူႇလမ်းယႆးလႆႈပီ လႄႈၵေႃႈၶိုၼ်းၶၢႆႉၵႂႃႇႁဵတ်းသူၼ်မွၵ်ႇလႆႈ 6 လိူၼ် ႁဵတ်းသူၼ်မွၵ်ႇလႆႈ 6 လိူၼ် လႄႈၵေႃႈၶိုၼ်းၸူးၶၢႆႉမႃးယူႇၵႃႈၼႆႉလႆႈ 2 လိူၼ်ပၢႆၼႆႉၶႃႈ။ ၵၢၼ်ငၢၼ်းဢၼ်လူင်ပွင်ၸိုင်ႈထႆး တမ်းဝၢင်းပၼ်ႁႅင်းၵၢၼ်ယၢၼ်မိူင်းႁဵတ်းတႄႉ မီးဝႆႉသီႇႁႃႈယၢင်ႇ။ မိူၼ်ၼင်ႇ ႁပ်ႉၸၢင်ႈ တႃးသီ ၵေႃႇသၢင်ႈ ၽုၵ်ႇသွမ်ႈ လဵင်ႉသတ်း ၽဵဝ်ႈပတ်းပႂ်ႉႁိူၼ်း ႁပ်ႉၸၢင်ႈၵၢၼ်ၼၵ်းၵၢၼ်ယၢပ်ႇ ပႃးၸဵမ်ၵၢၼ်လႃႈၼမ်ႉႁႃပႃ ၸိူဝ်းၼႆႉၵူၺ်း။ ၵၢၼ်ဢၼ်ပၼ်ၶႂၢင်ႉဝႆႉ ႁဵတ်းဢမ်ႇမႅၼ်ႈတီႈ ၵႂႃႇဢမ်ႇမႅၼ်ႈတၢင်း ၸဝ်ႈၵၢၼ်ႁႃတၢင်းၽိတ်း ဢမ်ႇၸၢႆႇငိုၼ်း ပႂ်ႉႁၢၼ်ႉတၢင်းၶၢႆ ယင်းဢမ်ႇပၼ်သုၼ်ႇလႆႈႁပ်ႉထွၼ်းငိုၼ်းတွင်း ၸိူဝ်းၼႆႉ ယင်းၸၢင်ႈၺႃးၸဝ်ႈၼႃႈတီႈထႆး တီႉၺွပ်းမၢပ်ႇမႂ်ယဵတ်ႈၶွၵ်ႈ သူင်ႇပွၵ်ႈမိူဝ်းၶိုၼ်း ဝၢၼ်ႈၵဝ်ႇမိူင်းလင်လူးၵွၼ်ႇ။ ပဵၼ်ၵေႃႇသၢင်ႈ ၸိူဝ်းၼႆႉၶႃႈၼေႃႈ၊ ၵေႃႇသၢင်ႈၼႆႉ ဢမ်ႇဝႃႈပဵၼ်သၢင်ႈၽႃႉၼႆႉ သၢင်ႈၽုၼ်ၼႆႉ ယဝ်ႉၵေႃႈ ၵေႃႇသၢင်ႈၵေႃႈ သၢင်ႈထုၵ်ႉယၢင်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵၢၼ်တီႈႁဝ်းၵႂႃႇယူႇၼႂ်းသူၼ်ၼႂ်းႁိူၵ်ႈၼႆႉ ၸိူဝ်းၼႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢင်တီႈၵေႃႈ ၵႂႃႇယူႇပဵၼ် ႁူင်းငၢၼ်းတီႈဢၼ်လႆႈၶိုၼ်ႈလင်ၶႃးၼႆႉ ၶိုၼ်ႈသုင် ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈ ၸၢင်ႈပဵၼ်ၽေး တွၼ်ႈတႃႇပီႈၼွင်ႉတႆးႁဝ်း။ တီႈႁဝ်းၶႃႈလႆႈၵႂႃႇလူင်းလႄႇ တီႈပီႈၼွင်ႉႁႅင်းၵၢၼ်ၼႆႉၶႃႈၼေႃႈ၊ တီႈလႆႈႁၼ်မႃးတႄႉ ပဵၼ်ၵၢၼ်သူၼ်ၶႃႈ၊ ၽိၼ်းၼမ်ႁႂ်ႈပိူၼ်ႈၶႃႈ။ ၵွပ်ႈသင်ဢေႃႈ တီႈၼႂ်းသူၼ် ၸိူင်ႉဝႃႈ သူၼ်သူမ်ႈၸိူဝ်းၼႆႉၶႃႈၼေႃႈ၊ သူၼ်ၽုၵ်ႇမွၵ်ႇၸိူဝ်းၼႆႉ ထႅဝ်ပုင်ႇယဵင်းၸိူဝ်းၼႆႉၶႃႈၼႃႇ။ ႁမ်ႉ ၵႃႈပၼ်ၼမ် ၶဝ်ၸႂ်ႉၵၼ် ယႃႈၶေႇမီႇႁႂ်ႈၼႆၶႃႈ။ ႁမ်ႉပီႈၼွင်ႉႁႅင်းၵၢၼ်ႁဝ်း ၵႃႈပၼ်ၼမ် ႁူႉၵႃႈ ယႃႈၶေႇမီႇႁဝ်း တေလႆႈၸႂ်ႉႁၢင်ႈပွတ်ႇၽႆးၸိူင်ႉႁိုဝ် ႁမ်ႉ မၼ်းႁႅင်းမွၵ်ႈၵႃႈႁိုဝ် မၼ်းတေတုမ်ႉတိူဝ်ႉ ပၢႆးယူႇလႅဝ်းၸိူင်ႉႁိုဝ် ၶဝ်ဢမ်ႇႁူႉႁၢင်ႈၶႃႈ။ ၵွပ်ႈသင်လၢႆ ဢၼ်မၢင်ၵေႃႉၵေႃႈဝႃႈမႃး ၶဝ်ႁဵတ်းၵၢၼ်ၼႂ်းသူၼ်ၼႆႉၼႆႉ ၸႂ်ႉမႃးယႃႈၶေႇမီႇၼႆႉ ပဵၼ် 70-80 ပီ ဢမ်ႇပဵၼ်သင်ဢေႃႈၶႃႈ ၵူၺ်းၼႃႇ။ ၶဝ်ၵေႃႈဢမ်ႇယၢမ်ႈၵႂႃႇၸႅတ်ႈပၢႆးယူႇလီၶႃႈ။ ဝၼ်းၸိူင်ႉဝႃႈ ၶေႇမီႇၶဝ်ႈၵႂႃႇၼႂ်းတူဝ်ၵႃႈႁိုဝ် ၶဝ်ဢမ်ႇလႆႈၵႂႃႇၸႅတ်ႈတီႈလႂ်ၶႃႈ။ ၶၢမ်ႈၽွင်ႈႁမ်ႉ တွၼ်ႈႁဝ်းမီးငိုၼ်း ႁမ်ႉဢမ်ႇၵဵပ်းငိုၼ်းၵဵပ်းတွင်းၵၼ် ႁဵတ်းၼႆၶႃႈၼႃႇၼေႃႈ။ ၵမ်းၼႆႉ ႁမ်ႉတွၼ်ႈႁဝ်းတေတေႃႇဝတ်းတေႃႇဝႂ်မႃးၵေႃႈ ဢမ်ႇမီးငိုၼ်းတႃႇတေၵႂႃႇတေႃႇဝတ်းတေႃႇဝႂ် ပွႆႇဝတ်းဝႂ်ႁဝ်းတူၵ်းလူၼ်ႇ ႁဵတ်းၼႆၶႃႈၼႃႇၼေႃႈ။ ပေႃးဝတ်းဝႂ်ႁဝ်းတူၵ်းလူၼ်ႇၵႂႃႇၵေႃႈ မိူၼ်ဝႃႈ ၵမ်ႈၽွင်ႈၵေႃႈ ၵႂႃႇႁဵတ်းၵၢၼ်ၵေႃႇသၢင်ႈၼႆႉ ဢမ်ႇၼၼ်ၵေႃႈ ႁဵတ်းၵၢၼ်သူၼ်ၼႆႉ ႁဵတ်းၵၢၼ်သင်သေဢမ်ႇဝႃႈၼႆႉ ပေႃးဝႃႈ ၶဝ်ယူႇဢမ်ႇလီၵိၼ်ဢမ်ႇဝၢၼ်မႃးႁႃႉၼႆ ၸိူဝ်းၼႆႉၼႆႉ တေၶဝ်ႈၵႂႃႇလၵ်းသႃတူဝ်ၵေႃႈ ၶဝ်ဢမ်ႇထိုင်လႆႈႁူင်းဝၢၼ်းၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းတႆး ဢၼ်လႆႈႁဵတ်းၵၢၼ်ၼႂ်းမိူင်းထႆးၵမ်ႈၼမ် လႆႈႁဵတ်းၵၢၼ်ယၢပ်ႇၵၢၼ်ၽိုတ်ႇ ႁပ်ႉၸၢင်ႈႁဵတ်းၵၢၼ်လၢႆးဝၼ်း ယိင်းၸၢႆးဢမ်ႇမိူၼ်ၵၼ်။ မၢင်ၸိူဝ်းႁဵတ်းၵၢၼ်မႅၼ်ႈတီႈမႅၼ်ႈတၢင်း လႆႈၸူႉလႆႈႁွမ်သူင်ႇပၼ်တၢင်းႁိူၼ်းယူႇသေတႃႉ ၵမ်ႈၼမ်ႁႃၸဝ်ႉၵိၼ်ၶမ်ႈ ယၢပ်ႇၽိုတ်ႇလွင်ႈဝတ်းဝႂ် ၵပ်ႉၵိၼ်းၶၢၼ်ၸႂ် တႃႇပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉၵူၺ်းၵေႃႈ ယင်းယၢပ်ႇၽိုတ်ႇ။ ဢမ်ႇၵုမ်ႇၶႃႈ တီႈထႅဝ်မိူင်းၽၢင်ၼႆႉ ပဵၼ်သူၼ်သူမ်ႈလႄႈ ႁႅင်းၵၢၼ်ယၢၼ်မိူင်း တီႈၵႃႈပၼ်ၼမ် တီႈၶဝ်ႁဵတ်းသူၼ်ၶႃႈၼေႃႈ။ ၶဝ်ၵေႃႈ သူၼ်သူမ်ႈမၢၵ်ႇသွၵ်ႈၼႆႉၶႃႈ ၼၼ်ႉၵေႃႈ လႆႈၸႂ်ႉယႃႈၶေႇမီႇလၢႆမဵဝ်းၵွၼ်ႇၼေႃႈ တႃႇတေႁၢင်ႈမၢၵ်ႇမႃး ႁၢင်ႈဢူၺ် ႁၢင်ႈဝၢၼ်ၼႆႉ ၸိူင်ႉၼၼ် လႆႈၸႂ်ႉလၢႆမဵဝ်း။ လႆႈယိၼ်းတီႈပီႈၼွင်ႉႁႅင်းၵၢၼ်ႁဝ်း ၶဝ်မွၵ်ႇဝႃႈ မၢင်ၵေႃႉ ထိုင်တီႈလဵဝ် ၶဝ်တေလႆႈဝၼ်း 200 ၵေႃႈမီး 250 ၵေႃႈမီးၼႆၶႃႈ။ ၵူၺ်းၼႃႇ တီႈပဵၼ်ပေႃးရိသတ်းယႂ်ႇယႂ်ႇ တီႈမီးၸိုဝ်ႈသဵင်လင် ဢၼ်ၼၼ်ႉတႄႉ ၶဝ်ၵေႃႈပၼ်တၢမ်ႇၼႃႇ မၢႆမီႈၶႃႈ ၶဝ်ၵေႃႈလႆႈၸွမ်းၼင်ႇ 1 ဝၼ်း 340 ႁဵတ်းၼႆၶႃႈ။ ၵႃႈပၼ်ၼမ်တႄႉ တီႈသူၼ်သူမ်ႈဢွၼ်ႇဢွၼ်ႇၸိူဝ်းၼႆႉ ၶဝ်ဢမ်ႇလႆႈတၢမ်ႇၸွမ်းမၢႆမီႈၶႃႈ ၶဝ်လႆႈဢေႇၵၼ်ၶႃႈ။ ဢေႃႈၶႃႈ။ ၵေႃႈပေႃးဢဝ်ပၢၼ်တလူဝ်ႇ တႄႇမိူဝ်ႈ ၵေႃႈသိုၵ်းသိမ်းဢႃႇၼႃႇၵေႃႈ ပူၼ်ႉမႃးၼႆႉၼႆႉ ၵၢၼ်ၽုၵ်ႇသွမ်ႈၵေႃႈ မၼ်းၵေႃႈတေဢမ်ႇပဵၼ်ၵၢၼ်ၼႃႇၶႃႈၼေႃႈ။ ယၢင်ႇၼႆႉၵေႃႈ ၶၼ်ငိုၼ်းၵူၼ်း ဢဝ်ၶၼ်ငိုၼ်းမိူင်းႁဝ်းၵေႃႈ မၼ်းၵေႃႈတူၵ်းလူင်းၵႂႃႇၼႆ ၵူၼ်းမိူင်းတႆးၵေႃႈ မၼ်းၵေႃႈတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ မၼ်းၵေႃႈဢမ်ႇၵုမ်ႇထူမ်ႈတႃႇၼႃႈႁိူၼ်းၶႃႈၼေႃႈ။ ယွၼ်ႉၼႆလႄႈၵေႃႈ မၢင်ၵေႃႉၵေႃႈ လႆႈပႃး လႆႈဢဝ်လုၵ်ႈလၢင်းၼႆႉၵေႃႈ လႆႈၵႂႃႇမိူင်းထႆး ၵႂႃႇႁႃငိုၼ်းၼႆႉၵေႃႈ တႃႇႁႃၸွႆႈထႅမ်ၶိုၼ်းၼႂ်းႁိူၼ်းၶႃႈၼေႃႈ။ ယွၼ်ႉဝႃႈ ၵၢၼ်ၽုၵ်ႇသွမ်ႈၼၼ်ႉ မၼ်းပဵၼ် ဢၼ်ႁဝ်းၽုၵ်ႇလႆႈၵေႃႈ ဢၼ်ႁဝ်းတႃႇတေႁႂ်ႈမႃးလဵင်ႉၶိုၼ်းၼႂ်းႁိူၼ်း ၼႂ်းႁေႃၼႂ်းႁိူၼ်းၼႆႉ မၼ်းဢမ်ႇၵုမ်ႇထူၼ်ႈၶႃႈၼေႃႈ။ ယွၼ်ႉၼႆ ၵၢၼ်ငိုၼ်းမိူင်းႁဝ်းၵေႃႈ မၼ်းၵေႃႈႁၢမ်ႈတူၵ်းတႅမ်ႇၶႃႈၼေႃႈ။ ဝၢႆးသေသိုၵ်းသိမ်းဢႃႇၼႃႇၼႆႉၵေႃႈ မိူင်းတႆးႁဝ်းၶႃႈၵေႃႈ မၼ်းၵေႃႈဢမ်ႇၵတ်းယဵၼ်ႁဵတ်းၼၼ်လႄႈ ၵူၼ်းမိူင်းၵေႃႈ ၵၢၼ်ၽုၵ်ႇသွမ်ႈၼၼ်ႉၵေႃႈ မၼ်းၵေႃႈဢမ်ႇပဵၼ်ၵၢၼ်မႃးတႄႉတႄႉၼႆၵေႃႈ ၵူၼ်းမိူင်းႁဝ်းၵေႃႈ လႆႈပဵၼ်ၵူၼ်းၵႂႃႇႁႃၵိၼ် မိူၼ်ၸိူင်ႉမိူင်းထႆးၼၼ်ႉၶႃႈၼေႃႈ။ မီးလွင်ႈငိုၼ်းလွင်ႈတွင်းၼႆႉၶႃႈ ဢၼ်ယၢပ်ႇၽိုတ်ႇ လႄႈၵေႃႈ လွင်ႈဝတ်းလွင်ႈဝႂ်ၼႆႉၶႃႈၼႃႇ။ လွင်ႈဝတ်းလွင်ႈဝႂ်ၵေႃႈ ပေႃးႁဝ်းဢမ်ႇမီးငိုၼ်းတွင်းၼမ်ၵေႃႈ ႁဝ်းဢမ်ႇၸၢင်ႈတေႃႇၸၢင်ႈႁဵတ်းၼၼ်ႉၶႃႈၼႃႇ။ မိူဝ်ႈႁဝ်းႁဵတ်းဝတ်းဢၼ်ၼႆႉ ပိူၼ်ႈႁဵတ်း ဢၼ်လႂ်ၵေႃႈ ဢၼ်ပဵၼ်လဵမ်ႈသီၼမ်ႉငိုၼ်းၼႃႇ ပိူၼ်ႈဝႃႈၼိုင်ႈၵေႃႉ 12,000 ၼႃႇၶႃႈဝႃႈ 12,000 ၵေႃႈမႆႈ ႁဝ်းၵႂႃႇဢဝ်ၼႆႉ မၼ်းၵႃႈ 12,000 ၶႃႈလူး ႁဝ်းၵႂႃႇႁဵတ်းဝတ်းဢႃႇ။ ႁဝ်းၵေႃႈ ငိုၼ်းတွင်းၵေႃႈ ဢမ်ႇပေႃးမီးၼၼ်ႉၶႃႈၼႃႇ ၼႂ်းမိူဝ်ႈလဵဝ် တိုၵ်ႉတုၵ်ႉၶၵိၼ်းၸႂ် ၵွပ်ႈငိုၼ်းၵွပ်ႈတွင်းၼႆႉၶႃႈ ယၢမ်းမိူဝ်ႈလဵဝ်တႄႉ ႁဝ်းၵေႃႈ တိတ်းၼီႈတိတ်းၶွတ်ႇ မိူဝ်ႈႁဝ်းႁဵတ်းဝတ်းၼႆႉၶႃႈ ဢိတ်းၶႃႈၼႃႇ။ ပဵၼ်ၸိူင်ႉႁိုဝ်ၵေႃႈ ဢၼ်ႁဵတ်းႁႂ်ႈၵူၼ်းမိူင်းတႆး လႆႈၽၢတ်ႇဝၢၼ်ႈယၢၼ်မိူင်းၼႆႉ ပဵၼ်လူင်ပွင်ၸိုင်ႈသိုၵ်းမၢၼ်ႈ ၸဝ်ႈဢႃႇၼႃႇၶိၼ် ပူၵ်းၶွင်းဝၢၼ်ႈမိူင်း ပႄႉၵိၼ်လူလၢႆၵူၼ်းမိူင်းတႆး ပၢၼ်သိုပ်ႇပၢၼ်။ ဢၼ်ၵူၼ်းမိူင်းတႆး လႆႈပၢႆႈၼမ်ႁႅင်းလိူဝ်တႄႉ ပဵၼ်ၽွင်းပီ 1996 ထိုင် 1999 ပေႃးၸပ်းၸိုဝ်ႈဝႃႈ ပီငရၢႆးလူင်။ ၽွင်းၼၼ်ႉ သိုၵ်းမၢၼ်ႈၸတ်းၵၢၼ်ယၢၼ်ႇသိုၵ်း တႅပ်းသီႇတႅပ်း၊ တတ်းၶၢတ်ႇၶဝ်ႈၼမ်ႉတၢင်းၵိၼ်၊ တတ်းၶၢတ်ႇလွင်ႈပၢႆးမၢၵ်ႈမီးငိုၼ်းတွင်း၊ တတ်းၶၢတ်ႇတၢင်းႁူႉတၢင်းႁၼ်၊ တတ်းၶၢတ်ႇၵၢၼ်ၵႂႃႇမႃးၶဝ်ႈဢွၵ်ႇ၊ ႁဵတ်းႁႂ်ႈၵူၼ်းမိူင်းယၢပ်ႇယၢၵ်ႈၵိၼ်းၸႂ်။ ဢၼ်ၵိၼ်းလိူဝ်ၵိၼ်းထႅင်ႈတႄႉ သိုၵ်းၵႅတ်ႇၵင်ႈၸိူဝ်ႉၸၢတ်ႈတႆး တိုၵ်းတေႃးႁဵမ်တီႈယူႇၵၼ်မႃး လၢႆမိုဝ်ႉလၢႆပွၵ်ႈ။ ၸိူဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းတႆး ပဵၼ်ၼမ်ႉႁူၼမ်ႉတႃ တုၵ်ႉယၢၵ်ႈၵိၼ်းၸႂ်လႄႈ ပေႃးဢမ်ႇၸဵဝ်းၽွမ်ႉၵၼ်ၵူႈၾၢႆႇသေ ၵွပ်ႇၵူႈၸိူဝ်ႉၸၢတ်ႈဝၢၼ်ႈမိူင်းၶိုၼ်းၼႆ ၵူၼ်းမိူင်းတႆးတေလႆႈသိုပ်ႇပၢႆႈယဝ်ႉပၢႆႈထႅင်ႈတိၵ်းတိၵ်း ၶၢဝ်းယၢဝ်းၵႂႃႇထႅင်ႈၵႃႈႁိုဝ်ၼေႃ။